မႂ်ႇသုင်ၶႃႈ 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 ပေႃႈမႄႈပီႈၼွင်ႉ ၵူႈၵေႃႉၵူႈၵူၼ်း လႄႈ တႆးၵေႃႉႁၵ်ႉတင်းသဵင်ႈ လႄႈ တီႈၼပ်ႉထိုဝ်တင်းသဵင်ႈ မႂ်ႇသုင်ၶႃႈ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈ။ ဢၼ်ပီႈၼွင်ႉထၢမ်မႃး ၼမ်မႃးၼမ်ၼႃႇ ၼမ်တႄႉၼမ်ဝႃႈ ၶဝ်ဝႃႈ ပေႃးမီးငိုၼ်းၼႆ ၵျေႃႇၼႃႇ ပေႃးမီးငိုၼ်းၼႆ လီၵူႈမဵဝ်း ပေႃးမီးငိုၼ်းၼႆ ၵႂႃႇတၢင်းလႂ်ၵေႃႈလႆႈ။ ၶဝ်ၶႂ်ႈလႆႈမၢႆၽူင်း ပေႃးၸႂ်ႉဢဝ် ႁႂ်ႈမီးငိုၼ်းဝႆးဝႆး ႁႂ်ႈပဵၼ်သထေးလူင်ၼၼ်ႉၼႃႇ လၢတ်ႈႁဝ်းမႃးၸိူင်ႉၼၼ်လႄႈ ႁဝ်းတေၵႂႃႇသိုဝ်ႉၸႂ်ႉၼႃႇ။ ၵူၼ်းၼႂ်းမိူင်းႁဝ်း ၶဝ်ထူဝ်းမႃးၸိူင်ႉၼႆ ၶဝ်သိုပ်ႇၽူင်းမႃး သိုပ်ႇသၢႆမႃး လုၵ်ႉတီႈမိူင်းႁဝ်း ထူဝ်းမႃးႁႃၶႃႈၼေႃႈ။ ၶဝ်ထၢမ်ဝႃႈ ပပ်ႉလိၵ်ႈၼႆႉ မီးၶၢႆၵႃႈလႂ်ၼႆ ၶႃႈၵေႃႈလၢတ်ႈဝႃႈ မီး တီႈပၢင်လူင်မီးၶၢႆ ၶၢႆတီႈပၢင်လူင်ၼႃႇ ပပ်ႉလိၵ်ႈ မၢႆၽူင်း ပေႃးၶႂ်ႈႁေႃးတူၺ်းဝႃႈ တူဝ်လႂ်လီ တူဝ်လႂ်ဢမ်ႇလီ တူဝ်လႂ်ပဵၼ်တူဝ်ငိုၼ်း တူဝ်လႂ်ပဵၼ်တူဝ်မီးငိုၼ်းၼႃႇ မီးၶၢႆဢႃႇ တီႈပၢင်လူင်မီးဢႃႇ မီးတီႈလၢၼ်ႉပၢဝ်းႁွမ်ၼႃႇ။ ပပ်ႉလိၵ်ႈတူၺ်းမၢႆၽူင်းၼႆႉၼႃႇ 2579။ ၸွမ်းၼင်ႇ ပီႈၼွင်ႉႁဝ်းၶဝ် ၶႂ်ႈပဵၼ်သထေးၼေႃႈ ၶႂ်ႈပဵၼ်သထေးလူင် သထေးလူင် သထေးမီးငိုၼ်းမီးၶမ်းၼမ် ၶႂ်ႈပဵၼ်သထေး သထေးလူင် ၵိၼ်သဵင်ႈလူမ်သဵင်ႈၼႆႉ လႆႈဢေႃႈ မီးၶႃႈဢေႃႈ။ တႅမ်ႈဝႆႉၶႃႈၼႃႇ မၢႆၽူင်းပဵၼ်သထေးလူင်ၶႃႈ မီးသၢမ်ၸုမ်း မီးသၢမ်ၸုမ်း။ ၸုမ်းထီႉၼိုင်ႈၼႆႉ 789 ၶႃႈ 789 789။ ၸဵတ်းၼႆႉ မိူၼ်ၼင်ႇၼၵႃးၶႃႈ မိူၼ်ၼင်ႇၼၵႃး ၵူၼ်းၵႂၢမ်းတႆးႁွင်ႉဝႃႈ ငိူၵ်ႈၵၢင်လၢႆး။ ၸဵတ်းၼႆႉ ပွင်ႇဝႃႈ ၼၵႃးၼၼ်ႉ။ ပေႃးၵူၼ်းမီး 789 ၼႆႉ မၢၵ်ႈမီး မီးငိုၼ်းမီးၶမ်း။ ၸဵတ်းၼႆႉၼႃႇ ပဵၼ်ၵူၼ်းယိူၼ်ႉလႆႈ ႁဵတ်းၵၢၼ်ၵႆႉ ႁဵတ်းၵၢၼ်ႁဵတ်းငၢၼ်းၵႆႉ ၸဵတ်းၼႃႇ။ ပႅတ်ႇၼႆႉ ပွင်ႇဝႃႈ မၢၵ်ႈမီး မီးငိုၼ်းမီးၶမ်း မီးဢမ်းၼၢတ်ႈ လၵ်းလႅမ် လႅတ်းၼႃႇ လႅတ်း လၵ်းလႅမ် ႁတ်းႁၢၼ်ၼေႃႈ။ ပႅတ်ႇ။ ၵဝ်ႈ ပွင်ႇဝႃႈ ၸဝ်ႈထွတ်ႈၸဝ်ႈမျၢတ်ႈ တႆးႁဝ်းဝႃႈ ၸဝ်ႈထွတ်ႈၸဝ်ႈမျၢတ်ႈၼႃႇ ၸဝ်ႈလီၽီမျၢတ်ႈ ၸဝ်ႈထွတ်ႈၸဝ်ႈမျၢတ်ႈ ၸဝ်ႈထွတ်ႈၸဝ်ႈမျၢတ်ႈၼႆႉ ၵႂၢမ်းတႆးႁဝ်းၵေႃႈ ပွင်ႇၵူႈမဵဝ်းၼႃႇ ၸဝ်ႈလီၽီမျၢတ်ႈၼႆၵေႃႈလႆႈ ၸဝ်ႈထွတ်ႈၸဝ်ႈမျၢတ်ႈၼႆၵေႃႈလႆႈ ဢၼ်ထွတ်ႈဢၼ်မျၢတ်ႈၼႆၵေႃႈလႆႈ မဵဝ်းထွတ်ႈမဵဝ်းမျၢတ်ႈၼႆၵေႃႈလႆႈ။ ၵဝ်ႈၼႆႉ ပွင်ႇဝႃႈ ဢၼ်ထွတ်ႈဢၼ်မျၢတ်ႈၼၼ်ႉၼႃႇ။ ယဝ်ႉၵေႃႈ ၵဝ်ႈၼႆႉ မီးႁႅင်း ၸွႆႈႁႂ်ႈၵူၼ်းႁဝ်း လၢတ်ႈၵႂၢမ်းပီႈ လၢတ်ႈၵႂၢမ်းတၢင်ႇၶိူဝ်းၼႃႇ လၢတ်ႈၵႂၢမ်းမၢၼ်ႈ လၢတ်ႈၵႂၢမ်းထႆး လၢတ်ႈၵႂၢမ်းဢင်းၵိတ်ႉ လၢတ်ႈၵႂၢမ်းၶႄႇ လၢတ်ႈပီႈ ၵပ်းသိုပ်ႇၵူၼ်းတၢင်ႇၶိူဝ်းတၢင်ႇမိူင်း ၼႆၵေႃႈ ၵပ်းသိုပ်ႇလႆႈၽွၼ်းလီၼႃႇ။ ပေႃးၸိူင်ႉၼၼ် ၸဵတ်း ၵႆႉ ပႅတ်ႇ ၼႃႇ လၵ်းလႅမ် ႁတ်းႁၢၼ် မၢၵ်ႈမီး။ ၵဝ်ႈ ပွင်ႇဝႃႈ ၸဝ်ႈထွတ်ႈၸဝ်ႈမျၢတ်ႈၵုမ်း ၸဝ်ႈထွတ်ႈၸဝ်ႈမျၢတ်ႈ ၸွႆႈလိူဝ် မုင်းၶိင်း ပႂ်ႉပႃးပၼ် ၸွႆႈလိူဝ် ၸွႆႈထႅမ်။ 789 လီတႄႉတႄႉ ပဵၼ်သထေးၼႃႇ။ ၵုမ်ႇထီႉၼိုင်ႈၶႃႈၼေႃႈ 789 ၼႆႉ လီတႄႉတႄႉ ပဵၼ်သထေး ပဵၼ်ၵူၼ်းမီးငိုၼ်းမီးၶမ်းၼမ်။ 789 လီထီႉၼိုင်ႈဢႃႇ။ ၵေႃႈ ထီႉသွင်ၵေႃႈၼႃႇၶႃႈ ၼႃႇ ထီႉသွင် 289 ၼႃႇ 289 ၼႆႉ ပိူၼ်ႈဝႃႈ မိူဝ်ႈၵႆႈၼႆႉ 789 ၼႆႉ မိူၼ်ၼၵႃးၼေႃႈ မိူၼ်ငိူၵ်ႈၵၢင်လၢႆးၼႃႇ။ 289 သမ်ႉ မိူၼ်သင်ၼႆ မိူၼ်ၼူၵ်ႉႁၢင်ႇသႃႇၼႃႇ မိူၼ်ၼူၵ်ႉႁၢင်ႇသႃႇ။ ၵႂၢမ်းတႆးႁဝ်းတႄႉ ၼူၵ်ႉၵိင်ႇၵလႃႇငိုၼ်း ၼူၵ်ႉၵိင်ႇၵလႃႇၶမ်းၼႃႇ။ ဢၼ်တႆးႁဝ်းဢဝ်ၵႃႈဢဝ်မိူဝ်ႈပွႆးဢွၵ်ႇဝႃႇႁႃႉ ပွႆးပီမႂ်ႇတႆးႁႃႉ ပွႆးလူႇၶဝ်ႈမႂ်ႇၼမ်ႉမႂ်ႇႁႃႉ ပွႆးမင်ႇၵလႃႇၼၼ်ႉ မီးၼူၵ်ႉမီးတူဝ်းၼႃႇ ၼူၵ်ႉၵိင်ႇၵလႃႇၼႆၵေႃႈလႆႈၼႃႇ။ ပေႃးဝႃႈသွင်ၼႆႉ မိူၼ်ၼူၵ်ႉၼႃႇ သွင်ၼႆႉ လုၵ်ႉတီႈၼူၵ်ႉၼႃႇ။ မိူၼ်ၼူၵ်ႉတူဝ်လႂ်ၼႆႉ ၵူၼ်းတႅမ်ႈတူဝ်သွင်ၼႆႉ ၶဝ်တႅမ်ႈမိူၼ်ၼင်ႇ ၼူၵ်ႉႁၢင်ႇသႃႇ မၼ်းၵႂႃႇလုၺ်းၼမ်ႉၶႃႈဢႃႈ လုၺ်းဢၢပ်ႇၼမ်ႉ။ မိူၼ်မိူဝ်ႈလဵဝ်ၼႆႉ ၼူၵ်ႉႁၢင်ႇသႃႇၼႆႉ တေဝႃႈႁႃဢမ်ႇႁၼ်တူဝ်ၼႆၵေႃႈဝႃႈလႆႈၼေႃႈ။ မိူၼ်ၼင်ႇၵႂႃႇတူၺ်းပဵတ်းၼႆလႄႈ ၵႂႃႇတူၺ်းပဵတ်း ၵႂႃႇတူၺ်းႁၢၼ်ႇ ဢၼ်လုၺ်းၼမ်ႉၼၼ်ႉ ပေႃးလုၺ်းၼမ်ႉၼႆၼႆႉ ၶေႃးမၼ်းၼႆႉ ငွၵ်ႈ တူဝ်မၼ်းၼႆႉ ဢူၼ်ႈဢွၼ်ႇၵႂႃႇၼိူဝ်ၽိဝ်ၼမ်ႉၼၼ်ႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ 289 ၼႆႉၵေႃႈ သထေးၶႃႈ။ သွင်ၼႆႉ တၢင်တူဝ်လိူၼ် တၢင်တူဝ်တၢင်းႁၵ်ႉ တၢင်တူဝ် မိူၼ်မၼ်းႁၢင်ႈလီၼႃႇ။ ႁဝ်းၵႂႃႇတူၺ်းပဵတ်း ႁဝ်းၵႂႃႇတူၺ်းႁၢၼ်ႇ ဢၼ်တီႈမၼ်းလုၺ်းၼမ်ႉၼၼ်ႉၼႃႇ ပဵတ်းတင်းႁၢၼ်ႇၼၼ်ႉ မၼ်းၼင်ႈၼိူဝ်ၼမ်ႉႁေၵေႃႈ ၶေႃးမၼ်းငွၵ်ႈႁေၵေႃႈ မိူၼ်တူဝ်သွင်လီလီၼႃႇ လုၺ်းၵႂႃႇလုၺ်းမႃး လုၺ်းၵႂႃႇလုၺ်းမႃး ၼိူဝ်ၼမ်ႉၼၼ်ႉ ၼိူဝ်ၽိဝ်ၼမ်ႉၼၼ်ႉ ၼၼ်ႉၶႃႈ။ သွင်လုၵ်ႉၵၼ်ၼၼ်ႉမႃး တႄႇဝႃႈသွင်ၼႆႉ ဢူၼ်ႈဢွၼ်ႇ လီႁၵ်ႉလီပႅင်းၼႃႇ သွင်ၼႆႉ။ လိူၼ်ၼႆႉၵေႃႈ ပေႃးပဵၼ်လိူၼ်လႅင်းၼႆႉၵေႃႈ ပိူၼ်ႈဝႃႈ လိူၼ်ၼႆႉလႅင်းလီၵႄႈ လိူၼ်ၼႆႉလႅင်းလီၵႄႈ လႅင်းဢဝ်ဝႃႈလႅင်းလီၼႆႉၼႃႇ။ ပေႃးဝႃႈတူဝ်တႅၼ်းတူဝ်သွင် သွင်ၼႆႉပဵၼ်လီႁၵ်ႉၼႃႇ ဢူၼ်ႈဢွၼ်ႇ လႄႈၵေႃႈ တူဝ်တႅၼ်းမိူၼ်လိူၼ် မိူၼ်ၼူၵ်ႉ မိူၼ်ပဵတ်း မိူၼ်ႁၢၼ်ႇၼၼ်ႉ ၶေႃႈတႅၵ်ႈၸိူင်ႉၼၼ်။ တူဝ်ပႅတ်ႇသမ်ႉ ႁတ်းႁၢၼ် လႅတ်းသႅဝ်း လၵ်းလႅမ် မၢၵ်ႈမီးၼႃႇ မၢၵ်ႈမီး။ ပႅတ်ႇၼႆႉ လုၵ်ႉၵႃႈလႂ်မႃးၼႆႉ မိူၼ်ပဵၼ်ၵူၼ်းၵေႃႈ တူဝ်ယႂ်ႇယႂ်ႇ ယႂ်ႇယႂ်ႇ သုင်သုင် မၢင်ႇမၢင်ႇသၢင်ႇသၢင်ႇ ပေႃးပဵၼ်ၵူၼ်းၵေႃႈ ပေႃးပဵၼ်ဢၼ်တီႈႁူႉ ႁၢင်ႈဢၼ်ပၼ် ပၼ်ႈဝႆႉၼႆၵေႃႈ မိူၼ်ၸိူင်ႉၽီလူးလူင်ၼႃႇ။ ၽီလူးလူင်ၼႆႉ ၸုၵ်းႁေၵေႃႈ ၵမ်ၶွၼ်ႉႁႃႉ ၵမ်ႁွၵ်ႇႁႃႉ ၵမ်လႅဝ်းႁႃႉ ၵမ်မႆႉႁႃႉ ၸိူင်ႉၼႆၼႃႇ။ ၽီလူးလူင် ၸုၵ်းဝႆႉၸိူင်ႉၼၼ်ၼႃႇ။ ပႅတ်ႇၼႆႉ မိူၼ်ၼၼ်ၼႃႇ ၵႅၼ်ႇၶႅင် မၢင်ႇသၢင်ႇ သီႇသၢင်ႇသီႇသဝ်ၼႃႇ တူဝ်ယႂ်ႇတူဝ်လူင်ၼႃႇ။ ၵဝ်ႈၼႆႉၵေႃႈ ပွင်ႇဝႃႈ ဢၼ်ထွတ်ႈဢၼ်မျၢတ်ႈ ၸဝ်ႈထွတ်ႈၸဝ်ႈမျၢတ်ႈၼၼ်ႉၼႃႇ။ 289 ဢၼ်ၼႆႉၵေႃႈ ပဵၼ်သထေး ပဵၼ်သထေးလူင်ၼႃႇ။ ၸုမ်းထီႉသွင်ဢႃႇၼႃႇ။ လႄႈၵေႃႈ ၸုမ်းထီႉသၢမ် ၸုမ်းထီႉသၢမ်ၼႆႉ လုၵ်ႉၵႃႈလႂ်မႃးၼႆႉ 456 ၶႅမ်ႉၵႃႈႁိုဝ်ၼေႃႈ 456 456 ႁႂ်ႈတၢမ်းၵၼ်ၶႃႈ။ သီႇၼႆႉ မေႃလၢတ်ႈမေႃၸႃဝႃႈ။ သီႇၼႆႉ လုၵ်ႉၵႃႈလႂ်မႃး။ သီႇၼႆႉ ပဵၼ်သဝ်ႁိူဝ်းၼႃႇ။ သူၵႂႃႇတူၺ်းႁိူဝ်းဢၼ်ၵႂႃႇၼႂ်းၼမ်ႉၼၼ်ႉလူး၊ မီးသဝ်တူဝ်ၼိုင်ႈ သုင်သုင်ႁေ ပိူၼ်ႈဢဝ်ၽႅၼ်ႇ ဢဝ်ၸိူၵ်ႈမတ်ႉတီႈသဝ် ပၢႆသဝ်ႁိူဝ်း သႂ်ႇၽႅၼ်ႇလူင်းမႃးႁေ ၵမ်းၼႆႉ လူမ်းထူဝ်းပိဝ်လူင်းၵႂႃႇၸွမ်းႁႅင်းလူမ်းၼႃႇ၊ ႁိူဝ်းၵေႃႈၵႂႃႇၸွမ်းႁႅင်းလူမ်းဢႃႈ။ ၵူၼ်းမိူဝ်ႈၵူႈပွၵ်ႈၶဝ် မၼ်းဢမ်ႇမီးႁိူဝ်းၸၢၵ်ႈ ပိူၼ်ႈၸႂ်ႉႁိူဝ်းလူမ်းၼႆႉၼႃႇ၊ ပိူၼ်ႈဢဝ်ၽႅၼ်ႇ မတ်ႉသႂ်ႇတီႈပၢႆသဝ်ၼႆႉ ႁဵတ်းသဝ်ယႂ်ႇယႂ်ႇသုင်သုင် မၼ်ႈမၼ်ႈၵိုမ်းၵိုမ်းႁေ ပဵၼ်သဝ်ႁိူဝ်း သႂ်ႇၽႅၼ်ႇလူင်းမႃးႁေ ပႃးဢဝ်ႁိူဝ်းၼႆႉ ၶၢမ်ႈၼမ်ႉၵႂႃႇတီႈၼမ်ႉၼွင်ဝႃႈ ၼမ်ႉပၢင်ႇလၢႆႇဝႃႈ ၼႃႇ ၼမ်ႉယႂ်ႇၼမ်ႉလူင်ၼၼ်ႉ ပိူၼ်ႈၸႂ်ႉႁိူဝ်းႁေၶၢမ်ႈ ၵူၼ်းၵႃႉၵူၼ်းၶၢႆၶဝ်ၵူႈပွၵ်ႈ ၼၼ်ႉၼႃႇ။ တူဝ်သီႇ တူဝ်သီႇၼႆႉ လုၵ်ႉတီႈသဝ်ႁိူဝ်းၼၼ်ႉၼႃႇ သဝ်ႁိူဝ်း တင်းၽႅၼ်ႇၼႆႉၼႃႇ ယွတ်ႈႁိူဝ်းၼႃႇ လုၵ်ႉတီႈၼၼ်ႈမႃးပဵၼ်တူဝ်သီႇ။ သီႇၼႆႉ ၼေႃႈ မေႃလၢတ်ႈ မေႃၸႃ မေႃဢုပ်ႇၼႃႇ။ ၵၢၵ်ႇသေႃးၶမ်း ၵၢၵ်ႇသေႃးငိုၼ်း ၵၢၵ်ႇသေႃးဢွင်ႇမႅင်ႇၵူႈမဵဝ်းၼႆႉ ဢၼ်ၼႆႉၶႃႈ ဢၼ်ၼႆႉၶႃႈ ဢၼ်ၼႆႉလီလိူဝ်ပိူၼ်ႈ ဢၼ်ၼႆႉၵႄႈလိူဝ်ပိူၼ်ႈ ဢၼ်ၼႆႉၶႅမ်ႉလိူဝ်ပိူၼ်ႈ ဢၼ်ၼႆႉၸိုဝ်ႈၸႂ်လိူဝ်ပိူၼ်ႈ ဢၼ်ၼႆႉမီးၵႃႈၶၼ်လိူဝ်ပိူၼ်ႈ။ လိၼ်ႉသူပ်းၼႃႇ မေႃလၢတ်ႈပဵၼ်သထေးၼႃႇ မေႃလၢတ်ႈပဵၼ်သထေး လူဝ်ႇလႆႈမေႃလၢတ်ႈလီ လူဝ်ႇလႆႈဝူၼ်ႉလီ ၸဵၼ်းၸႃးလီလီ ဝူၼ်ႉလီလီ လၢတ်ႈလီလီ ဢုပ်ႇလီလီ မေႃဢုပ်ႇမေႃလၢတ်ႈၼႃႇ ၸႂ်ယဵၼ်ယဵၼ် ၸႂ်ယၢဝ်းယၢဝ်း တူၺ်းၵႂၢင်ႈၵႂၢင်ႈ ဝူၼ်ႉၵႂၢင်ႈၵႂၢင်ႈ တူၺ်းၵႆၵႆ ဝူၼ်ႉၵႆၵႆ ဝူၼ်ႉယၢဝ်းယၢဝ်း ဝူၼ်ႉလိုၵ်ႉလိုၵ်ႉ ဝူၼ်ႉႁႂ်ႈလွပ်ႈၶွပ်ႇၼႃႇ မိူၼ်ၶွပ်ႇ ၸပွႆးၵိၼ်ၶဝ်ႈၼၼ်ႉၼႃႇၼေႃႈ။ ၶွပ်ႇလူင်ႁႃႉၼႆႉ ႁဝ်းလူင်ၵၼ် ႁဝ်းႁွၼ်ႈၶဝ်ႈၼၼ်ႉ မၼ်းမီးၶွပ်ႇမူၼ်းမူၼ်းၼႆႉ ပိူၼ်ႈဝႃႈ ဝူၼ်ႉႁႂ်ႈလွပ်ႈၶွပ်ႇမၼ်းၼႆႉ ဝူၼ်ႉၸဵၼ်းၸႃးႁႂ်ႈလွပ်ႈၶွပ်ႇမၼ်းၼႆႉ ၶွပ်ႇလူင်ႁႃႉ ၶွပ်ႇၽိူၼ်ၵိၼ်ၶဝ်ႈႁႃႉ ၶွပ်ႇဝၢၼ်ႇႁႃႉၼႆႉၼႃႇ ၶွပ်ႇၸပွႆးၵိၼ်ၶဝ်ႈၼေႃႈ။ ဝူၼ်ႉႁႂ်ႈလွပ်ႈၶွပ်ႇၼႆဝႃႈ၊ ဝူၼ်ႉတူၺ်းႁႂ်ႈႁွပ်ႈၶွပ်ႇမၼ်းလႄႈၼႆဝႃႈ၊ ဝူၼ်ႉလွပ်ႈလွပ်ႈၶွပ်ႇမၼ်းလႄႈၼႆ ဝူၼ်ႉတူၺ်းလီလီၼၼ်ႉလႄႈ။ ၵႂၢမ်းတႆးပိူၼ်ႈဝႃႈ ဝူၼ်ႉလီလီ ဝူၼ်ႉလီလီ ဝူၼ်ႉလိုၵ်ႉလိုၵ်ႉ ဝူၼ်ႉၶႅမ်ႉၶႅမ်ႉ ဝူၼ်ႉယၢဝ်းယၢဝ်း ၸႂ်ယဵၼ်ယဵၼ် ၸႂ်ၵတ်းၵတ်း ၸႂ်ၵျေႃႇၵျေႃႇ ၸႂ်သိူဝ်းသိူဝ်းၼႃႇ။ ပေႃးၸႂ်ၵျေႃႇ ၸႂ်သိူဝ်း ၸႂ်မူၼ်ႈ ၸႂ်လီ ၸႂ်ၼိမ် ၼၼ်ႉလႄႈ လၢတ်ႈဢွၵ်ႇမႃးၵေႃႈၶႅမ်ႉ လၢတ်ႈဢွၵ်ႇမႃးၵေႃႈမူၼ်ႈၼႃႇ။ ၵွပ်ႈပိူဝ်ႈသူပ်းႁဝ်းၼႆႉ ပဵၼ်ၵၢၵ်ႇသေႃးငိုၼ်း ၵၢၵ်ႇသေႃးၶမ်း ၵၢၵ်ႇသေႃးသထေးၼႆႉ ပဵၼ်သထေးလူင် ယွၼ်ႉသူပ်းႁဝ်းၼႆႉၼႃႇ။ မေႃလၢတ်ႈပဵၼ်သထေးၼႆႉ ပေႃႈမႄႈႁဝ်းၶဝ်သင်ႇသွၼ်ဝႆႉ ၵူၼ်းထဝ်ႈႁဝ်းသင်ႇသွၼ်ဝႆႉ လီၵႄႈမႅၼ်ႈၵႄႈ ၵႂၢမ်းၶေႃႈၼႆႉၼႃႇ။ သီႇၼႆႉ တႅၼ်းလွင်ႈလၢတ်ႈ မေႃလၢတ်ႈမေႃၸႃၼႃႇ။ ႁႃႈၼႃႇ ႁႃႈၼႆႉ မီးသတိ မီးသတိ။ ၼႂ်းမၢႆၽူင်းႁဝ်းၼႆႉ ပေႃးမီးတူဝ်ႁႃႈၼႆႉ လီဝႃႈလီဢႃႉ ပွင်ႇဝႃႈႁဝ်းမီးသတိတႃႇသေႇ ႁဝ်းမီးသတိ ႁဵတ်းသင်ၵေႃႈ ဢမ်ႇလူင်ဢမ်ႇလိုမ်းၼႃႇ သတိလီၼႃႇ သတိလီ။ သတိပၺ်ႇၺႃႇၼႆႉဝႃႈ ပိူၼ်ႈႁွင်ႉ သတိပၺ်ႇၺႃႇၼႆႉ ပဵၼ်တူဝ်ႁႃႈၼႆႉၵမ်းလဵဝ်။ ႁႃႈၼႆႉ မီးသတိၼႃႇ။ သီႇ ႁႃႈ ႁႃႈၼႆႉ ပဵၼ်ပိင်ႇၺႃႇ ၸႂ်လီၼႃႇ ၸႂ်လီ ပဵၼ်ၵူၼ်းၸႂ်လီ ပဵၼ်ၵူၼ်းမီးပိင်ႇၺႃႇၼႃႇ။ ပေႃးဝႃႈပိင်ႇၺႃႇၼႆႉတႄႉ မၼ်းၸႂ်ႈၵူႈမဵဝ်းၼႃႇ ပိင်ႇၺႃႇၼႆႉၼႃႇ။ သီႇ ႁႃႈၼႃႇ။ ႁူၵ်း ႁူၵ်းၼႆႉ လွင်ႈၵျေႃႇသိူဝ်း လွင်ႈႁွင်ႉၵႂၢမ်း လွင်ႈႁႆႈတိုင်ႈ လွင်ႈႁႆႈတိင်ႇ လဵတ်းတိင်ႇပဝ်ႇပီႇ ၵၢၼ်ပၢႆးမွၼ်းတင်းသဵင်ႈၼၼ်ႉ ပိူၼ်ႈႁွင်ႉတူဝ်ႁူၵ်းၼႃႇ။ တူဝ်ႁူၵ်းၼႆႉ တႅၼ်းၵၢၼ်ပၢႆးမွၼ်းတင်းသဵင်ႈဢႃႉ။ ၵၢၼ်မၢၵ်ႈမီးၵူႈမဵဝ်းၵေႃႈ တႅၼ်းတူဝ်ႁူၵ်းဢႃႉ။ ၵၢၼ်ၵျေႃႇသိူဝ်းတင်းသဵင်ႈၵေႃႈ တႅၼ်းတူဝ်ႁူၵ်းဢႃႉ။ ႁွင်ႉၵႂၢမ်းၼႃႇ ႁွင်ႉၵႂၢမ်းပၢၼ်ၵဝ်ႇပၢၼ်မႂ်ႇၼႃႇ ၵူႈမဵဝ်းၵူႈမဵဝ်းၼၼ်ႉ ပိင်ႇၺႃႇ ဢတ်ႉထရသ 18 ပိူင် ဢၼ်ဝႃႈၼၼ်ႉ တႅၼ်းတူဝ်ႁူၵ်းၼႆႉၵမ်းလဵဝ်။ ႁူၵ်းၼႆႉ တႅၼ်းၵူႈမဵဝ်းဢႃႉ တင်းၵျေႃႇသိူဝ်း တင်းမေႃႁႆႈ မေႃတိုင်ႈ မေႃပိင်ႇၺႃႇ ဢတ်ႉထရသ 18 ပိူင် မေႃၵူႈမဵဝ်းၼၼ်ႉၼႃႇ တူဝ်ႁူၵ်းၼႆႉ။ ၵွပ်ႈပိူဝ်ႈၼၼ် ပေႃးၼႂ်းဝိူဝ်းႁဝ်းၼႆႉ ႁူၵ်းၼႆႉၼႆႉ ၵျေႃႇၵေႃႈၵျေႃႇ မၢၵ်ႈမီးၵေႃႈမၢၵ်ႈမီးၼႃႇ ၶႅမ်ႉၵႄႈၼႃႇ။ မီးသၢမ်ၸုမ်းၶႃႈ မႃးတွၼ်ႈမိူဝ်ႈၼႆႉၼႃႇ တွၼ်ႈပီႈၼွင်ႉဢမႄးႁဝ်းၶဝ် ပီႈၼွင်ႉႁဝ်းၶဝ်တင်းၼမ် ဢဝ်ၵႂႃႇၸႂ်ႉၶႃႈလႃႈ။ သၢမ်ၸုမ်းၼႆႉၼႃႇ လႆႈၸုမ်းလႂ်ၵေႃႈ လီၵူႈၸုမ်းၶႃႈ။ ၸုမ်းထီႉၼိုင်ႈ ၸုမ်းထီႉၼိုင်ႈၼႆႉ 789 789 ၼႃႇ ၸုမ်းထီႉၼိုင်ႈ။ ၸုမ်းထီႉသွင် 289 289 ၼႃႇ။ ၸုမ်းထီႉသၢမ်ၼႆႉၵေႃႈ 456 456 456 ၼႃႇ။ ႁႂ်ႈမီးဝႆႉၼႂ်းမၢႆၽူင်းသူၸဝ်ႈၼႃႇ။ ႁႂ်ႈမီးဝႆႉၼႂ်းၼမ်ႇပၢတ်ႈၽူင်းသူၸဝ်ႈၼႃႇ။ ႁႂ်ႈယူႇၼႂ်းၽူင်းသူၸဝ်ႈဝႆႉၼႃႇ။ ၵႂၢမ်းတႆးတႄႉ ပဵၼ်ဝႃႈ ၸၢၵ်ႈလၢတ်ႈၼႃႇ။ မၢႆၸၢၵ်ႈလၢတ်ႈသူၸဝ်ႈၼၼ်ႉ ႁႂ်ႈမီးတီႈၶႃႈမႃးလၢတ်ႈမိူဝ်ႈၼႆႉ ဝႃႈၼႆတႄႉ သူၸဝ်ႈပဵၼ်သထေး ပဵၼ်ၵူၼ်းမီး ပဵၼ်ၵူၼ်းၶျၢမ်းသႃႇၼႃႇ။ ၵူၺ်းၵႃႈ ၵူႈတူဝ်ၵူႈတူဝ်ၵေႃႈ လူဝ်ႇလႆႈလီၵူႈတူဝ်ၼင်ႇၵဝ်ႇယဝ်ႉၼႃႇ။ ဢၼ်တင်းမူတ်းၼႆႉ မီး 10 တူဝ်ၼေႃႈ။ 10 တူဝ်ၼႆႉ လူဝ်ႇလီၵူႈတူဝ်ၵွၼ်ႇ လီၵူႈတူဝ်တႄႉ။ တႄႇဝႃႈ ပေႃးသၢမ်တူဝ်ၼႆႉ မႃးၸပ်းၵၼ်ၼႃႇ သၢမ်တူဝ် သၢမ်တူဝ်ၼႆႉ သၢမ်တူဝ်ၼႆႉ ၸပ်းၵၼ်ၼႆႉ မၼ်းလီၼႃႇယဝ်ႉၶႃႈယဝ်ႉၼႃႇ။ ႁႂ်ႈၶိုၼ်ႈတူၼ်ႈလႆႈ 456 ၼႃႇ ၶိုၼ်ႈတူၼ်ႈ 456 ႁႂ်ႈၶိုၼ်ႈတူၼ်ႈ 456 တႄႇၼႃႇ တီႈတႄႇၼၼ်ႉ ႁႂ်ႈၶိုၼ်ႈတူၼ်ႈလႆႈ တီႈတႄႇၼၼ်ႉ 289 289 289 ႁႂ်ႈၶိုၼ်ႈတူၼ်ႈၸိူင်ႉၼၼ် ႁႂ်ႈၶိုၼ်ႈတူၼ်ႈလႆႈ 789 789 789 ႁႂ်ႈၶိုၼ်ႈၸိူင်ႉၼၼ် ၶႅမ်ႉမႃး ၶႅမ်ႉမႃးၼေႃႈ။ ၵူၺ်းၵႃႈ ႁႂ်ႈမႅၼ်ႈၵၼ်ၵူႈတူဝ် ၵူႈတူဝ်ၵႃႈ မၢႆၽူင်းၼႆႉ သြႃႇတႆးႁဝ်းၵေႃႈ ၶဝ်ၸဝ်ႈႁဵတ်းဝႆႉ ပေႇတၢင်ႇၵလၢတ်ႈ မိူဝ်ႈမိုၼ်ႇသုၼ်းၵွၼ်ႇၼၼ်ႉ မႃးမႅၼ်ႈၵပ်း ဝိထယႃႇသၢတ်ႈ မိူဝ်ႈလဵဝ်ၼႆႉ မႃးမႅၼ်ႈၵပ်း ဢၼ်ပိူၼ်ႈႁဵတ်းဢွၵ်ႇမႃး မိူဝ်ႈလဵဝ်ၼႆႉ ၵမ်ႈၽွင်ႈဢႃႈ မႅၼ်ႈတူဝ်လႂ်ၼႆႉၼႆႉ ၶႂ်ႈတေလၢတ်ႈၼႄ ဢၼ်တီႈသြႃႇတႆးၶဝ် ဢမ်ႇၵျိူၵ်ႈၼႆႉၼႃႇ ပုတ်ႉထႁူး တင်းယႃႇႁူႉ မၼ်းမႅၼ်ႈၵၼ်ၼႃႇ။ ပုတ်ႉထႁူး ပဵၼ်တူဝ် 4 ယႃႇႁူႉ ပဵၼ်တူဝ် 8 သွင်တူဝ်ၼႆႉ ပေႃးၸပ်းၵၼ်ၼႆႉ မၼ်းမႅၼ်ႈၵၼ်ၶႃႈ မၼ်းမႅၼ်ႈၵၼ် ယူႇၸွမ်းၵၼ်ၼႆႉ မၼ်းမႅၼ်ႈၶႃႈ ႁဵတ်းၵေႃႉၵၼ်လီၶႃႈၼႆ ၶဝ်ၸဝ်ႈဝႃႈၼၼ်ႉ ၵေႃႈမႃးမႅၼ်ႈႁႃၼႂ်းမၢႆၽူင်းၼႆႉ မၢႆၽူင်းၼႆႉ 4 တင်း 8 8 တင်း 4 ၼႆႉ ပေႃးတိတ်းၵၼ် ပေႃးမၼ်းၸပ်းၵၼ် ပေႃးယူႇၸွမ်းၵၼ်ၼႆႉၼႃႇ ၵူၼ်းၵေႃႉၼၼ်ႉၼႆႉ ယေႃးၵႃႇၼႆႉ ပေႃးပဵၼ်မႃးၼႆႉ လႆႈၽႃႇၼႃႇ လႆႈယဵပ်ႉၼႃႇ ပဵၼ်ယႂ်ႇပဵၼ်လူင်ဢႃႈ ပေႃးပဵၼ်ယေႃးၵႃႇမႃးၼႆႉၼႃႇ ပဵၼ်ၼၵ်း ပဵၼ်ၼႃ ပဵၼ်တႄႉ ပဵၼ်ဝႃႈၼႃႇ ယဝ်ႉၵေႃႈ ပဵၼ်ယေႃးၵႃႇႁေ ယဝ်ႉၵေႃႈ ပိူၼ်ႈလႅၼ် လႆႈၶိုၼ်ႈလုမ်းတြႃး ပဵၼ်ဢမူႉၼႃႇ မီးပၼ်ႁႃ ပျႃႉသၼႃႇ ဢမဵဝ်းမဵဝ်း ပိူၼ်ႈလိင်ႇ ပိူၼ်ႈလႅၼ် ပိူၼ်ႈၵူတ်ႉတေႃႇမၼ်း ပိူၼ်ႈသိုဝ်ႈတေႃႇမၼ်း ၸိူင်ႉၼႆၼႃႇ 4 တင်း 8 8 တင်း 4 ၼႆႉ ပွင်ႇဝႃႈ ပုတ်ႉထႁူး တင်းယႃႇႁူႉၼႃႇ မၼ်းမႅၼ်ႈၵၼ်ၼႃႇ သြႃႇတႆးၶဝ်ၵေႃႈ ဢၼ်ၼႆႉလႄႈ မႃးမႅၼ်ႈၵၼ် တင်းဢၼ်ၼႂ်းပၢၼ်မိူဝ်ႈလဵဝ်ၼႆႉၶႃႈ ဢၼ်တီႈသြႃႇတႆးႁဝ်းၶႃႈ ႁဵတ်းဝႆႉၼၼ်ႉၼေႃႈ။ သမ်ႉထႅင်ႈ ဢၼ်မႃးမႅၼ်ႈထႅင်ႈတီႈသမ်ႉ 1 တင်း 5 ၼႆႉၼႃႇ တၼင်းၼူၺ်ႇ တင်းၵျႃႇတေးၼႆႉၼေႃႈ ဝၼ်းဢႃးတိတ်ႉ တင်းဝၼ်းၽရိႁတ်ႉၼႆႉ ၶဝ်ပဵၼ်မိတ်ႈၵၼ် ပဵၼ်ဝၼ်းမႅၼ်ႈၵၼ် ပဵၼ်ဝၼ်းထွၵ်ႈၵၼ် ပဵၼ်ဝၼ်းႁၵ်ႉၵၼ် ပဵၼ်ဝၼ်းလီၵၼ် တၼင်းၼူၺ်ႇ တင်းၵျႃႇတေးၼႆႉ တၼင်း ၵျႃႇတေး တၼင်းၼူၺ်ႇၼႆႉၼေႃႈ။ ဝၼ်းဢႃးတိတ်ႉၵပ်းဝၼ်းၽတ်းၼႆႉ ဝၼ်းဢႃးတိတ်ႉလႄႈဝၼ်းၽတ်းၼႆႉ ၶဝ်ႁၵ်ႉၵၼ်ဢိူဝ်ႈ မႅၼ်ႈၵၼ်ဢိူဝ်ႈ ၼႆ သမ်ႉမႃးမႅၼ်ႈၵၼ် ပၢၼ်တူဝ်လဵဝ်ၼႆႉ မႅၼ်ႈၶႃႈ။ ဢၼ်ၼႆႉ ဢဝ်ဝႆႉၼႂ်းၽူၼ်းၼႆႉ လီၵျၢင်ႉၵၼ်ၼႃႇ။ 1 တင်း 5၊ 5 တင်း 1 သမ်ႉမႃးထႅင်ႈၼႃႇ 3 5 ၼႆႉၼႃႇ ဢၢင်ႇၵႃႇတင်းၵျႃႇတေးၼႆႉၵေႃႈ ပဵၼ်သထေးတေႃႇၸူဝ်ႈ ၸင်ႇဝႃႈၼႆ ၸၢတ်ႈတႆးၶဝ်ဝႃႈဝႆႉ။ ၼႆႉၵေႃႈ တူဝ် 3 တင်းတူဝ် 5 ၼႆႉၵေႃႈ မႃးယူႇၸပ်းၵၼ်ၼႆႉၵေႃႈ သမ်ႉလီၵျႃႉၼေႃႈ။ သွၵ်ႈၵျႃႇတင်းဢၢင်ႇၵႃႇၼႆႉ ပဵၼ်ဝၼ်းၼိူဝ်ႉၵူႈၵၼ်ဢိူဝ်ႈ ပဵၼ်ဝၼ်းၼႃႈႁိူၼ်း ပဵၼ်ဝၼ်းတူၼ်ႈမိင်ႈ တီႈယူႇၵူႈၵၼ်ဢိူဝ်ႈၼႃႇ ၼႃႈႁိူၼ်းမူၼ်းလီဢိူဝ်ႈၼႃႇ ပဵၼ်သထေးဢိူဝ်ႈၼႃႇ မႅၼ်ႈတႄႉဢႃႈ။ မႃးၶိုၼ်းတူၺ်းတူဝ်လဵဝ်ၼႆႉဝႃႈ ဢၢင်ႇၵႃႇတင်းသွၵ်ႈၵျႃႇၼႆႉၼႃႇ ၶဝ်ပဵၼ်ဝၼ်းထွၵ်ႈၵၼ်။ တူဝ် 3 တင်းတူဝ် 6 ၼႆႉ ပေႃးယူႇတိတ်းၵၼ်ၼႆႉ ၵၢၼ်ငိုၼ်းၵေႃႈလီ တၢင်းႁၵ်ႉၵေႃႈလီၶႃႈၼႃႇ။ မႃးမႅၼ်ႈၵၼ်ၼႂ်းၼႆႉ ၵမ်ႈၽွင်ႈၶႃႈၼေႃႈ။ ၶႃႈၵေႃႈဢဝ်မႃးလၢတ်ႈၼႄ သၼေႇတင်းယႃႇႁူႉၼႆႉ မၼ်းပွင်ႇဝႃႈ 78 ၼႃႇၶႃႈၼႃႇ။ 78 ၼႆႉ သၼေႇတင်းယႃႇႁူႉ ဢၼ်ၼႆႉၵေႃႈလီဝႃႈလီဢႃႈ ပေႃးမႃးယူႇၸူးၵၼ်ၼႆႉၼႃႇ ပဵၼ်သထေးလူင်ၼႃႇ ပဵၼ်သထေးလူင်။ ဢၼ်ၼႆႉ ပိင်ႇၺႃႇသြႃႇတႆးၶဝ်ၵေႃႈ ႁဵတ်းဝႆႉတႄႇမိူဝ်ႈမိုၼ်းသုၼ်းၵွၼ်ႇၼႃႇ မီးမႃး ပူႇသြႃႇတႆးၶဝ် ၶဝ်ၸဝ်ႈတူၺ်းဝႆႉၼၼ်ႉၼႃႇ မႅၼ်ႈၼေႃႈ မႅၼ်ႈၶိုၼ်းပၢၼ်တေႃႈလဵဝ်ၼႆႉၶႃႈ။ မိူဝ်ႈလဵဝ်ၼႆႉၵေႃႈ ပိူၼ်ႈႁဵတ်းမၢႆၽူင်းဢွၵ်ႇမႃးၼႆႉၵေႃႈ ပိူၼ်ႈမႃးၸႂ်ႉႁႂ်ႈလႆႈပဵၼ်သထေးၼႃႇ ပႃးမႃးၼႂ်း ဢမူၺ်ႇ ပိင်ႇၺႃႇသြႃႇတႆးၶဝ် ဢၼ်ယၢမ်ႈမီးမႃးတႄႇမိူဝ်ႈၵွၼ်ႇၼၼ်ႉၵေႃႈ မႃးမႅၼ်ႈၶိုၼ်း ၼႂ်း ပေႇတၢင်ႇၵႃႇလႃႇ ပၢၼ်မိူဝ်ႈလဵဝ်ၼႆႉၶႃႈ ပၢၼ်ၵၢပ်ႈပၢၼ်မႂ်ႇမိူဝ်ႈလဵဝ်ၶႃႈၼေႃႈ။ ၵေႃႈ ဢေႃႈၶႃႈ ပေႃးၼႆၵေႃႈ မိူဝ်ႈၼႆႉ တွၼ်ႈတၢင်းႁူႉ သၢမ်ၸုမ်းၶႃႈၼေႃႈ။ တၢင်းႁူႉဢၼ်ၼႆႉၼႆႉ သၢမ်ၸုမ်းၼႆႉ လီတႄႉတႄႉၶႃႈ။ လႆႈပဵၼ်သထေးၵမ်းလဵဝ် လႆႈပဵၼ်သထေး လႆႈပဵၼ်ၵူၼ်းမၢၵ်ႈၵူၼ်းမီး တေႃႇၸူဝ်ႈသၢၵ်ႈ ႁႂ်ႈႁႃသိုဝ်ႉ ၼမ်ႇပၢတ်ႈၽူင်း ဢၼ်မီး တီႈတႄႇၼၼ်ႉ တီႈပဵၼ်တူဝ်ႁဝ်းၼၼ်ႉ တီႈဢၼ်ၶႃႈသွၼ်ၵႂႃႇ မိူဝ်ႈဝႃးမိူဝ်ႈသိုၼ်းၼၼ်ႉၼႃႇ တီႈၼႄၵၼ်ၼၼ်ႉ တူဝ်ႁဝ်းၼၼ်ႉ ႁႂ်ႈၶိုၼ်ႈ 456၊ 456 ႁႂ်ႈၶိုၼ်ႈၸိူင်ႉၼႆ 456 ၼႃႇ 456 တေတေႃႇၵႂႃႇႁႂ်ႈလီတင်း 10 တူဝ်ၵေႃႈ ၵႂႃႇႁႂ်ႈလီ လီၵူႈတူဝ် ၵူႈတူဝ် တႄႉဝႃႈ 456 ၼႆႉ ႁႂ်ႈၸပ်းၵၼ် ယဝ်ႉၵေႃႈ 289၊ 289 ၼႆႉၵေႃႈ ႁႂ်ႈၸပ်းၵၼ် 789၊ 789 ၼႆႉၵေႃႈ ႁႂ်ႈၸပ်းၵၼ် ႁႂ်ႈၶိုၼ်ႈတီႈဢၼ်ၶႃႈၶိတ်ႇပဵၼ်ဝူင်းၵူမ်ဝႆႉၼၼ်ႉ သၢမ်တူဝ်ၼၼ်ႉ ႁႂ်ႈၶိုၼ်ႈၵၼ်ၼႃႇ ႁႂ်ႈဝၢင်းၵၼ်ၼႃႇ။ ပေႃးၸိူင်ႉၼၼ်လႄႈ လီတႄႉတႄႉၶႃႈ။ ၶျၢမ်းသႃႇမၢၵ်ႈမီး ႁႂ်ႈသူၸဝ်ႈၵူႈၵေႃႉ ၵူၼ်းထွမ်ႇတင်းသဵင်ႈ ပီႈၼွင်ႉတင်းသဵင်ႈ ဢမႄႈတင်းသဵင်ႈ ပီႈၼွင်ႉႁဝ်း ၵူႈၵေႃႉၵူႈၵူၼ်း ၸိူဝ်းထွမ်ႇၶႃႈလၢတ်ႈၼႆႉၼႃႇ ၸိူဝ်းလႆႈႁူႉလႆႈငိၼ်း လႄႈ ပီႈၼွင်ႉမိူင်းတႆးႁဝ်းတင်းသဵင်ႈ ပီႈၼွင်ႉတီႈထွမ်ႇၶႃႈတင်းသဵင်ႈၼေႃႈ ယွၼ်းႁႂ်ႈ ယွၼ်းသူးႁႂ်ႈသူၸဝ်ႈ ပဵၼ်သထေးလူင် မီးငိုၼ်းမီးၶမ်း ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ၶိုၼ်ႈယႂ်ႇမႂ်ႇသုင် ႁႂ်ႈပဵၼ်သၢႆလႅင်း ပဵၼ်သထေးလူင် ပူၵ်းပွင်ႁႂ်ႈ ၼႂ်းၵမ်ႇၽႃႇၼႆႉ သထေးလူင် ဢၼ်ဝႃႈၼၼ်ႉ ႁႂ်ႈပႃးႁဝ်း သူၸဝ်ႈႁဝ်းၶႃႈၸိူဝ်းၼႆႉ ႁႂ်ႈပဵၼ်သထေးလူင်ဝႃႈၼေႃႈ ႁႂ်ႈပဵၼ် ၵမ်းလဵဝ်ၶႃႈၼေႃႈ။ ႁႂ်ႈပဵၼ်ၼင်ႇ ဢဵၼ်ဢၢၼ်းၸဝ်ႈၵဝ်ႇမီးဝႆႉ တၢင်းလူဝ်ႇၸဝ်ႈၵဝ်ႇယွၼ်းသူးဝႆႉ တၢင်းမုင်ႈမွင်းၸဝ်ႈၵဝ်ႇမီးဝႆႉ တၢင်းဢဵၼ်ဢၢၼ်းၸဝ်ႈၵဝ်ႇမီးၼၼ်ႉ ႁႂ်ႈပဵၼ်ၼႃႇ ႁႂ်ႈပဵၼ် ႁႂ်ႈဢွင်ႇမႅင်ႇ လႆႈလီ လႆႈပဵၼ်သထေးလူင် လီၼင်ႇၸႂ် ပဵင်းဢူၵ်းပဵင်းၸႂ် ၵူႈၵေႃႉၵူႈၵူၼ်းသေၵမ်းၶႃႈ။ မိူဝ်ႈၼႆႉ ယွၼ်းသူးၸိူင်ႉၼႆၶႃႈၼေႃႈ ပၼ်ၽွၼ်းၸိူင်ႉၼႆၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ။